မိူဝ်ႈၶႃႈၵေႃႉလဵၵ်ႉၼႆႉ လွင်ႈၽၢမ်းတႃၸိူဝ်းၼႆႉ ႁဝ်းၶႃႈယုမ်ႇ ႁဝ်းၶႃႈ ပဵၼ်ဢၼ်လီဢၢမ်းၼႂ်းၸႂ်ၼႃႇၼေႃႈ။ ဝႃႈပိူၼ်ႈႁဵတ်းဢေႈၼႆ ၶၢႆတူဝ်ၸိူဝ်းၼႆႉၶႃႈၼႃႇ။ ႁဝ်းၶႃႈ လႆႈတူၺ်းၼႂ်းဢလွင်းဢႃႈ ဢလူဝ်း ပေႃးဢဝ် ၶႂ်ႈႁဵတ်းမိူၼ်ၼႆ ပေႃးမိူဝ်းၼွၼ်းလပ်းၼွၼ်းၽၼ်ၼႃႇၼေႃႈ ဝႃႈတေႁဵတ်း ႁဝ်း မိူဝ်းၼွၼ်းၽၼ်ဝႃႈလႆႈပဵၼ်ၼႆၵႃႈၼေႃႈ ႁဝ်းလႆႈမိူၼ်ၼၼ် ႁဝ်းႁၼ်ၼႂ်းဢလွင်း။ တွၼ်ႈတႃႇဝၼ်းမိူဝ်ႈၼႆႉ ႁဝ်းတေမႃးႁဵတ်းၼႄပီႈၼွင်ႉႁဝ်း ၶႃႁႃႉၼႆႉ ႁဝ်းၶႂ်ႈပုတ်းဝႃႈလႄႈ တူၺ်းလႄႈ ပုတ်းဢွၵ်ႇၼႃႇ ၶွင်မီး ပေႃးၶႃႈၶိုၼ်း ပိတ်းၼိဝ်ႉႁႂ်ႈၼႆၵေႃႈ မၼ်းၵေႃႈၶိုၼ်းမီးယူႇၶႃႈၼေႃႈ။ မၼ်းငၢႆႈငၢႆႈၵူၺ်းၶႃႈ မိူဝ်ႈလဵဝ်ၼႆႉ ဢဝ်ၶွပ်ႈလႆႈ ၵမ်းၶႃႈတေမႃး လႅၼ်ႈႁၢႆတူဝ်ၶႃႈ ၶဝ်ႈယူႇၼႂ်းတူၼ်ႈမႆႉ တူၺ်းၼေႃႈ ပိူၼ်ႈၵႆႉႁဵတ်းၼၢင်းတူၼ်ႈမႆႉၼၼ်ႉၶႃႈၼႃႇ ၼၢင်းတူၼ်ႈမႆႉ ၸၢႆးတူၼ်ႈမႆႉ ၼႂ်းဢလွင်းၼၼ်ႉၼႃႇ။ ႁဝ်းဢွၼ်ၵၼ်ၵႂႃႇတူၺ်းၸွမ်းၵၼ်ဝႃႈ ႁၢႆၶဝ်ႈတူၼ်ႈမႆႉၸွင်ႇလႆႈၼေႃႈ။ ဢၼ်ၼႆႉၶႃႈ ၶႃႈတေႁၢႆၶဝ်ႈၼႂ်းတူၼ်ႈမႆႉၼႃႇ ပီႈၼွင်ႉၶႃႈ ၵႂႃႇတူၺ်းၶႃႈၼႃႇ။ ၶႃႈတေၵႂႃႇၶဝ်ႈယူႇၼႂ်းတူၺ်းၶႃႈၼႃႇ ၵႂႃႇတူၺ်းၶႃႈၼႃႇ။ ၸွင်ႇႁၼ်ၶႃႈၼႆႉ ႁႃႉ ၸွင်ႇႁၼ်မိူဝ်ႈလဵဝ်ၼႆႉ ၶႃႈတေႁၢႆ ၼႆႉ ၸွင်ႇႁၼ်ၼေႃႈ သမ်ႉႁၼ်တူဝ်ၶႃႈ ၵမ်းၶႂ်ႈၶိုၼ်း ဢွၵ်ႇၵႂႃႇတၢင်းပုၼ်ႉ ၼႆႉ ပေႃးတၢင်းၼႆႉႁၼ်ၶႃႈ ပေႃးတၢင်းၼႆႉႁၼ်ၶႃႈ ၵမ်းၼႆႉၶႃႈတေၶိုၼ်းၵႂႃႇပွင်ႇၽၢၵ်ႇပုၼ်ႉ ႁႂ်ႈပီႈၼွင်ႉၶဝ်ၶႃႈ လႆႈႁၼ်တင်းသွင်ဢၼ် ယဝ်ႉၵေႃႈ ၶႃႈတေၶိုၼ်း ၵႂႃႇႁၢႆပႅတ်ႈၽင်ႇတၢင်းၼႆႉ ၼႆႉၼႆၼေႃႈ တၢင်းၼႆႉဢမ်ႇႁၼ်ၶႃႈၼႆႉ တၢင်းၼႆႉဢမ်ႇႁၼ်ၶႃႈ ၸွင်ႇႁၼ် ဢမ်ႇႁၼ်ၼေႃႈ။ ၵမ်းၼႆႉ ပေႃးဢမ်ႇႁၼ်ၶႃႈၼႆ ၶႃႈၵေႃႈတေၶိုၼ်းဢွၵ်ႇတၢင်းၼႆႉႁဵတ်းၼႆၼႃႇၼေႃႈ၊ ၶိုၼ်းဢွၵ်ႇႁဵတ်းၼႆၼႃႇၼေႃႈ။ ၵမ်းၼႆႉ ၶႃႈတေဢမ်ႇႁၢႆ ၶႃႈတေဢမ်ႇၸႂ်ႉၵႃႇထႃႇ ၶႃႈတေႁႂ်ႈႁၼ်တင်းသွင်ၽၢႆႇ တူၺ်းၶႃႈ။ ၼႆႉ ၸွင်ႇႁၼ်တင်းသွင်ၽၢႆႇ ငၢႆႈငၢႆႈၵူၺ်းၶႃႈၼေႃႈ။ လွင်ႈၸိူင်ႉၼႆ ငၢႆႈငၢႆႈၶႃႈ။ ၸၢင်ႈဢၼ်သမ်ႉ ယူႇပီႈၼွင်ႉၶဝ်ဝႃႈ တူၼ်ႈမႆႉတူၼ်ႈယႂ်ႇၼႃႇလႄႈ လႅင်းပႅပ်ႉလႆႈၼႆၼေႃႈ။ ၵမ်းၼႆႉ ႁဝ်းတေၶိုၼ်းမႃးၸၢမ်းတူၺ်းတူၼ်ႈ မႆႉသၢင်းဢွၼ်ႇဢိတ်းၼႆႉ မၼ်းၼႆႉတေဢမ်ႇပႅပ်ႉလႆႈၶႃႈယူႇၼႆႉၼႆႉ ၸၢမ်းတူၺ်း ၸၢမ်းတူၺ်း မႆႉသၢင်းဢွၼ်ႇဢိတ်းၼႆႉၼႃႇ ယိပ်းၼႆႉပီႈၼွင်ႉ ယိပ်းၼႆႉတူၺ်း မွၵ်ႈၵမ်းမိုဝ်း ၸိူင်ႉၵေႃႈ မၼ်းလပ်းတူဝ်လႆႈၼႃႇ မၼ်းလပ်းတူဝ်လႆႈ ဢၼ်ၼႆႉ ၸွင်ႇတေႁၢႆလႆႈၼေႃႈ။ ႁဝ်းဝူၼ်ႉဝႃႈ မၼ်းႁၢႆလႆႈၶႃႈ၊ ႁဝ်းဝူၼ်ႉဝႃႈ တေႁၼ်ၼႃႇ ဝႃႈၼႃႇ ႁၢႆလႆႈတဵမ် ႁၢႆလႆႈတဵမ် ႁႂ်ႈတၢမ်းတူၺ်းၼေႃႈ တၢမ်းတူၺ်း။ ဢဝ်ၵႃႈဢိတ်းၵႂႃႇၵေႃႈမႃး ၵႂႃႇတူၺ်းၼႃႇ။ ၼႆႉ မိူဝ်ႈလဵဝ်ၼႆႉ ႁၼ် ၶႃႈတေႁဵတ်းႁႂ်ႈမၼ်းႁၼ်တင်းသွင်ၽၢႆႇၵွၼ်ႇၼေႃႈ။ ဝႃႈ ၼႆႉ ပီႈၼွင်ႉႁဝ်း တူၺ်းလူး ၶႃႈပႅတ်ႈၽီၵေႃႈ မၼ်းတိုၼ်းႁၼ်ၶႃႈ။ တူၺ်း ၶႃႈပႅတ်ႈၽီၵေႃႈ မၼ်းတိုၼ်းႁၼ်။ ၶႃႈပူၼ်ႉမႃးတၢင်းၼႆႉၵေႃႈလႆႈ။ ၶႃႈၶိုၼ်းပူၼ်ႉၵႂႃႇတၢင်းပုၼ်ႉၵေႃႈ ၼႆႉ ၵမ်းၼႆႉ ၶႃႈတေႁၢႆ ၶႃႈတေၸႂ်ႉၵႃႇထႃႇၶႃႈၼႃႇ၊ ၶႃႈတေၸႂ်ႉၵႃႇထႃႇ။ ပေႃးၶႃႈၸႂ်ႉၵႃႇထႃႇၶႃႈၼႆႉ မၼ်း ၶႃႈပႆပူၼ်ႉၵႂႃႇၵေႃႈ မၼ်းတေဢဝ်ႁၢႆပႅတ်ႈတူၼ်ႈမႆႉၼႆႉ။ တၢင်းၼႆႉ ၸွင်ႇႁၼ်ၼေႃႈ။ ၸွင်ႇႁၼ်ၼေႃႈ၊ ၸွင်ႇႁၼ်ၼေႃႈ။ ပေႃးၶၢမ်ႈၶိုၼ်းၵႂႃႇဢွၵ်ႇ ၽင်ႇတၢင်းပုၼ်ႉၼႆႉ ႁၼ်ၼေႃႈ။ ၼႆႉ ႁၼ်ၼေႃႈ ၵမ်းၼႆႉ ၵမ်းၼႆႉ တေပႆ ဢမ်ႇ တေဢဝ်ၵႃႇထႃႇမၼ်းဢွၵ်ႇၼႆႉ ၶႂ်ႈႁႂ်ႈႁၼ်တင်းသွင်ၽၢႆႇၼေႃႈ။ ၼႆႉ ႁၼ်ၼေႃႈ တင်းသွင်ၽၢႆႇ။ ႁၼ်တင်းသွင်ၽၢႆႇ ၵမ်းၼႆႉ ၶႃႈတေ ဢဝ်ၵႂႃႇႁၢႆပႅတ်ႈၽၢႆႇပုၼ်ႉ မိူၼ်မိူဝ်ႈၵႆႈၼေႃႈ၊ ႁၢႆပႅတ်ႈၽၢႆႇပုၼ်ႉ။ ၼႃႇ လွင်ႈႁၼ် ႁၼ်ၼေႃႈ ႁၢႆ ႁၢႆလီႁၢႆငၢမ်းၼႃႇ ၵမ်းၼႆႉ ပေႃးၶိုၼ်းမႃးဢွၵ်ႇႁဵတ်းၼႆ မၼ်းၵေႃႈႁၼ် ၼႆၼႄႇၼေႃႈ။ မၼ်းယၢပ်ႇႁၢင်ႈဢိတ်းတႄႉၼေႃႈ၊ ၵမ်းၼႆႉ ၶႂ်ႈႁႂ်ႈႁၼ်တင်းမူတ်းယဝ်ႉၼေႃႈ။ ယွၼ်ႉဝႃႈ မၼ်းၸၢင်ႈလပ်းယူႇၼႆ ၶႃႈပၼ်ႇတူၺ်းတူၼ်ႈၼႆႉၵေႃႈလႆႈ၊ ပၼ်ႇတူၺ်းတူၼ်ႈၼႆႉၵေႃႈလႆႈ။ မိူၼ်ႁိုဝ်